ၵူၼ်းလီဢမ်ႇလီၼၼ်ႉ ဢဝ်လွင်ႈတိုဝ်းၵမ်သေထတ်း။ မိူဝ်ႈၼႆႉ ဝၼ်းထီႉ 27 4 လိူၼ် 2025 ဝၼ်းဢႃးတိတ်ႉ လိူၼ်ႁူၵ်းမႂ်ႇလႆႈ 1 ဝၼ်း ဝၼ်းသိၼ် လိူၼ်ႁႃႈလပ်း မိူဝ်ႈတၼ်းဝၼ်းဝႃးၼၼ်ႉ ၶူးဝႃးပေႃႈသိၼ်ထမ်း မုၼ်းၸုမ်ႉႁဝ်းၶႃႈ လုၵ်ႉတီႈမိူင်းတႆးပွတ်းၸၢၼ်း ဝဵင်းလူင်တူၼ်ႈတီးသေလႄႈ သိုပ်ႇယေႃးမုၼ် ၵျွၵ်ႉၵႂႃႇတီႈဝဵင်းၵႃလိ ဝတ်ႉလူင်မိူင်းပဵင်း တႄႇၵႂႃႇလၢႆလၢႆတီႈ မဵတ်ႉတႃႇထမ်းတြႃး သူင်ႇမဵတ်ႉတႃႇပၼ် ႁႂ်ႈၵူႈၸၢဝ်းၶိူဝ်းၵူႈၽႃႇသႃႇ ယူႇလီသိူဝ်းသႃႇ လွတ်ႈၶဵၼ်ၽယႃႇ ၽေးသၽႃႇဝလႄႈ ၽေးၶဵၼ်ၵူႈလွင်ႈလွင်ႈသေၵမ်း။ ဝၢႆးသေ ၶူးဝႃးပေႃႈသိၼ်ထမ်း မုၼ်းၸုမ်ႉႁဝ်းၶႃႈ ယေႃးမုၼ် မဵတ်ႉတႃႇထမ်းတြႃး တီႈၼႂ်းမိူင်းတႆးမိူင်းမၢၼ်ႈယဝ်ႉၼၼ်ႉ ၶိုၼ်းသိုပ်ႇယေႃးမုၼ် ၵျွၵ်ႉၵႂႃႇတီႈမိူင်းတႆးပွတ်းၸၢၼ်း ပွတ်းဢွၵ်ႇၶူင်း ငိၼ်းဝႃႈ တေၶိုၼ်းယေႃးမုၼ် ၵျွၵ်ႉၵႂႃႇတီႈထမ်ႈမိူင်းၵႅတ်ႇၼႆၵေႃႈဝႃႈ။ ဝၢႆးၼၼ်ႉ ၶၢဝ်ႇငၢဝ်း သူဝ်ႇသျႄႇမီႇတီႇယႃႇ တင်းၼမ်တင်းလၢႆ ၶွင်ႉသုၼ်ႇတူဝ်လၢႆလၢႆၶွင်ႉ ဢွၼ်ၵၼ်သႄႉၼႄးသႄႉသွမ်း ၶူးဝႃးပေႃႈသိၼ်ထမ်း မုၼ်းၸုမ်ႉႁဝ်း လွင်ႈဢၼ်ၶူးဝႃးပေႃႈႁဝ်း မဵတ်ႉတႃႇထမ်းတြႃးၵႂႃႇဝႃႈ ၼၵႃးၽိုၼ်ႉၶိင်းလႄႈ ၽႅၼ်ႇလိၼ်ဝႆၼၼ်ႉသေ ၼႂ်းသူဝ်ႇသျႄႇမီႇတီႇယႃႇတင်းၼမ် တီႈၼိူဝ်ၾဵတ်ႉ တီႈၼႂ်းယူႇတုပ်ႉၼႆၵေႃႈ ဢွၼ်ၵၼ်လၢတ်ႈလွင်ႈဢမ်ႇလီတင်းၼမ် တီႈၼိူဝ်ၶူးဝႃးပေႃႈ ဢွၼ်ၵၼ်သႄႉသွမ်းၸွမ်းလင် ပေႃးဢမ်ႇယဝ်ႉဢမ်ႇတူဝ်ႈ။ လီဢီးလူၵူၼ်းၸိူဝ်းဢၼ်သႄႉသွမ်းသႄႉၼႄး ၶူးဝႃးပေႃႈသိၼ်ထမ်း မုၼ်းၸုမ်ႉႁဝ်းၶႃႈၼၼ်ႉတႄႉတႄႉ။ မိူၼ်ၼင်ႇၵႂၢမ်းတႆးႁဝ်းၵေႃႈမီးဝႆႉဝႃႈ မီးသူပ်းဢမ်ႇမေႃလၢတ်ႈ လိၼ်ႉၵွတ်ႇပၢတ်ႇထိုဝ်ၶေႃး ၼႆၼၼ်ႉ သူပ်းၼႆႉဝႆႉတႃႇၵိၼ်လႄႈတႃႇလၢတ်ႈ ဝႃႈၼႆသေတႃႉ မိူဝ်ႈၽွင်းႁဝ်းၵိၼ်ၼၼ်ႉၵေႃႈ သမ်ႉလူဝ်ႇမေႃၵိၼ် ၵိၼ်ယႃႇႁႂ်ႈၽိတ်းသိၼ်ၽိတ်းထမ်း လၢတ်ႈၼႆၵေႃႈ တေႃႈၼႆၼင်ႇၵဝ်ႇ သမ်ႉလူဝ်ႇမေႃလၢတ်ႈ လူဝ်ႇမေႃလၢတ်ႈၵႂၢမ်းသိုဝ်ႈၵႂၢမ်းၸႂ်ႈ ၵႂၢမ်းမၢၼ်ႇၵႂၢမ်းမႅၼ်ႈ ၵႂၢမ်းဢၼ်မီးၽွၼ်းလီ ၵႂၢမ်းလီၵႂၢမ်းဝၢၼ် သူပ်းႁဝ်းၼၼ်ႉ မၼ်းၸင်ႇမီးၽွၼ်းလီ ပုၼ်ႈတႃႇတူဝ်ၵဝ်ႇလႄႈ ပုၼ်ႈတႃႇၵူၼ်းတင်းၼမ်။ ၵပ်းၵၢႆႇလူၺ်ႈလွင်ႈၼႆႉသေလႄႈ ၶႃႈၵႂႃႇၶုၵ်းၸႂ်လႆႈ ထမ်ႇမႃႉဢပုမ်ႇႁူဝ်ၼိုင်ႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉ မီးၵူၼ်းထႆၼႃးၵေႃႉၼိုင်ႈ ယၢမ်ႈလၢတ်ႈၽိတ်းတီႈၼိူဝ် မုၼ်ၶမ်းၽြႃးပဵၼ်ၸဝ်ႈၵတ်ႉသပ ထိုင်တီႈလႆႈၶၢမ်ႇတၢမ်ႇတုၵ်ႉၶ ၽွၼ်းႁၢႆႉၸႃႉမၼ်း တင်းႁိုင်တင်းႁီး။ မိူဝ်ႈၼၼ်ႉ မီးၸဝ်ႈရႁၢၼ်းပႃးၼိုင်ႈ လႆႈၵႂႃႇထူပ်းႁၼ် ၵူၼ်းၵေႃႉဢၼ်ထႆၼႃး တီႈၼႂ်းလႅတ်ႇၶႅင် လႅတ်ႇမႆႈႁႅင်းႁႅင်း ဢမ်ႇမီးမိူဝ်ႈလႆႈလိုဝ်ႈႁိူဝ်ႉလိုဝ်ႈၸႂ်သေပွၵ်ႈ။ ၶၢဝ်းႁိုဝ်ႉၶၢဝ်းႁႅင်ႈၶၢဝ်းၽူၼ် ဢမ်ႇယိတ်းဢမ်ႇႁူၼ် ၼမ်ႉၼႃးဢမ်ႇမီးၵေႃႈ လႆႈထႆၼႃးမၼ်းယူႇ တင်းဝၼ်းတင်းၶိုၼ်း မၼ်းတိုၼ်းဢမ်ႇမီးၶိင်ႇလႆႈလိုဝ်ႈႁိူဝ်ႉ သေမိူဝ်ႈသေယၢမ်း။ ၸဝ်ႈရႁၢၼ်းလႆႈႁၼ်ၼင်ႇၼၼ်ယဝ်ႉ ၸင်ႇဢၼ်ၵႂႃႇထၢမ်တူၺ်းတီႈၵူၼ်းၸၢႆးၵေႃႉထႆၼႃးၼၼ်ႉဝႃႈ ႁၼ်တၵႃႇႁဝ်းထႆၼႃးယူႇတင်းသၢမ်ၶၢဝ်း တေႃႈဢမ်ႇႁၼ်ယဝ်ႉလႆႈသေပွၵ်ႈ ပဵၼ်လွင်ႈတၢင်းၸိူင်ႉႁိုဝ်လႃႇ လၢတ်ႈၼႄၸဝ်ႈႁဝ်းဢိတ်းၼိုင်ႈၽွင်ႈလူး။ ၵမ်းၼၼ်ႉ မၼ်းၸၢႆးၵေႃႈဝႃႈ ဢေႃႈတီႈၶႃႈၸဝ်ႈႁဝ်း ၶႃႈတၵႃႇၼႆႉ ဢမ်ႇၸႂ်ႈၵူၼ်းထမ်ႇမတႃႇယူဝ်းယူဝ်း မိူၼ်ၸိူဝ်းၼင်ႇပိူၼ်ႈၸိူဝ်းၼၼ်ႉၶႃႈ။ ၶႃႈတၵႃႇၼႆႉ ပဵၼ်ပိၵ်ႉတႃႇတူဝ်ၼိုင်ႈၵူၺ်းၶႃႈဢေႃႈ။ ၸၢတ်ႈၵွၼ်ႇဝၼ်းလင် တၵႃႇႁဝ်း သမ်ႉလႆႈႁဵတ်းၽိတ်းမႅၼ်ႈ ၵၢၼ်ဢမ်ႇလီ ဢၵုသူဝ်ႇသင်မႃးလႄႈ ၸၢတ်ႈၼႆႉပၢၼ်ၼႆႉ သမ်ႉလႆႈမႃးပဵၼ်ပိၵ်ႉတႃႇထႆၼႃးယူႇၸိူင်ႉၼႆလႃႇ။ ၵမ်းၼၼ်ႉ မၼ်းၸၢႆးၸင်ႇလၢတ်ႈၼႄၶိုၼ်း ပိုၼ်းဝၼ်းလင်မၼ်းၸၢႆး တီႈၸဝ်ႈရႁၢၼ်းၵႂႃႇၼၼ်ႉယူႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉ ၶႃႈတၵႃႇလႆႈၽိတ်းမႅၼ်ႈၺႃး ဝၸီႇၵၢမ်ႇ ဢၵုသူဝ်ႇ ဢပျတ်ႈမႃးၶႃႈဢေႃႈ။ မီးသူပ်းဢမ်ႇမေႃလၢတ်ႈမေႃၸႃလႄႈ ၼႂ်းၵႄႈၵၢင် ၽြႃးပဵၼ်ၸဝ်ႈၵတ်ႉသပလႄႈတင်း ၽြႃးပဵၼ်ၸဝ်ႈၵေႃးတမႁဝ်း လႆႈၶၢမ်ႇတၢမ်ႇတုၵ်ႉၶ ယွၼ်ႉမၼ်းမႃး တင်းႁိုင်တင်းႁီးၶႃႈယဝ်ႉ။ လႆႈပဵၼ်ပိၵ်ႉတႃႇထႆၼႃးယူႇၸိူင်ႉၼႆတိၵ်းတိၵ်းၶႃႈဢေႃႈၸဝ်ႈႁဝ်း။ မႂ်းတၵႃႇသမ်ႉႁဵတ်းႁိုဝ် ၵႂႃႇၽိတ်းမႅၼ်ႈဝၸီႇၵၢမ်ႇဢၵုသူဝ်ႇ တီႈၼိူဝ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉလႃႇ။ ဢေႃႈၶႃႈ ႁဵတ်းၼႆၶႃႈဢေႃႈ။ ယၢမ်းမိူဝ်ႈၽြႃးပဵၼ်ၸဝ်ႈၵတ်ႉသပ ယေႃးၶိင်းၵျႂႃႇမႃး မဵတ်ႉတႃႇထမ်းတြႃး ပၼ်ၽီပၼ်ၵူၼ်း ပၼ်ဝေႇၼေယျသတ်ႉတဝႃႇတင်းလၢႆယူႇၼၼ်ႉ ၶႃႈသမ်ႉမီးဝႆႉ ဢူၺ်းၵေႃႉလီၵေႃႉၼိုင်ႈၶႃႈ။ ၽွင်းၼၼ်ႉ ဢူၺ်းၵေႃႉၶႃႈ မႃးၸူဝ်းႁွင်ႉ ႁႂ်ႈၵႂႃႇထွမ်ႇထမ်းတြႃးၽြႃးပဵၼ်ၸဝ်ႈၼႆၶႃႈဢေႃႈ။ ၵူၺ်းၵႃႈဝႃႈ ယၢမ်းၼၼ်ႉ သမ်ႉမႅၼ်ႈၽွင်း ၵၢၼ်ႁႆႈၵၢၼ်ၼႃးတိုၵ်ႉသုၵ်ႉ ၼႃႈၵၢၼ်ဢၼ်လူဝ်ႇႁဵတ်း ထႆၼႃးၽိူဝ်ၼႃးၵေႃႈ ၵိုတ်းဝႆႉတင်းၼမ်ယူႇ။ ဢူၺ်းၵေႃႉၶႃႈၸူဝ်းဝႃႈ မိူဝ်ႈလဵဝ် ၽြႃးပဵၼ်ၸဝ်ႈၵတ်ႉသပ မႃးမီးဝႆႉယူႇတီႈၼႂ်းမိူင်းႁဝ်းယဝ်ႉ။ ႁႃးမႃးၸူဝ်းဢူၺ်းၵေႃႉႁဝ်း ၵႂႃႇထွမ်ႇထမ်းတြႃးၸဝ်ႈဢိူဝ်ႈ။ ဢူၺ်းၵေႃႉၵေႃႉၼႆႉတႄႉ တေလႆႈဝႃႈ ပဵၼ်ဢူၺ်းၵေႃႉလီ ဢူၺ်းၵေႃႉၸႅတ်ႈတႄႉတႄႉ။ ဢူၺ်းၵေႃႉမေႃႁွင်ႉႁႃႁဵတ်းၵၢၼ်တၢင်းလီၵုသူဝ်ႇ ဢူၺ်းၵေႃႉၸိူင်ႉၼႆတႄႉ ႁႃယၢပ်ႇတႄႉတႄႉဝႃႈဝႃႈ ပဵၼ်ဢူၺ်းၵေႃႉလီ ဢွၼ်ပူၼ်ႉတၢင်းၶီတႄႉၵွၼ်ႇ။ ၵူၺ်းၵႃႈဝႃႈ ဢူၺ်းၵေႃႉလီမၼ်း မႃးၸူဝ်းႁွင်ႉ ၵႃႈႁိုဝ်ၼႆၵေႃႈ မၼ်းၸၢႆးသမ်ႉဝႃႈ မိူဝ်ႈလဵဝ်ၼႆႉ ၵၢၼ်ၼႃးၵဝ် တိုၵ်ႉမႅၼ်ႈၽွင်းၼႅတ်ႈ တိုၵ်ႉၽွင်းၵၢၼ်သုၵ်ႉသၵ်ႉယူႇ။ ၵၢၼ်ၵဝ်ဢမ်ႇပႆႇတူဝ်ႈတၼ်းၼႆၵေႃႈ မၼ်းၸၢႆးဢမ်ႇလၢတ်ႈၼႄၵႂႃႇသိုဝ်ႈသိုဝ်ႈ။ သင်ၸိူဝ်ႉမၼ်းလၢတ်ႈဝႃႈ ပွၵ်ႈၼႆႉတႄႉ ဢူၺ်းၵေႃႉဢိူၺ်း ၵဝ်ဢမ်ႇပႆႇပဵၼ်ၸွမ်းၵွၼ်ႇ တၢင်ႇပွၵ်ႈၸင်ႇၵွႆႈၸွမ်းၼႆၵေႃႈ ပေႃးယဝ်ႉယဝ်ႉ။ ၵႃႈမၼ်းၸၢႆးဢမ်ႇၸွမ်းၼႆၵေႃႈ ဢူၺ်းၵေႃႉလီမၼ်းသမ်ႉ ႁွင်ႉမၼ်းၸၢႆးတိၵ်းတိၵ်း။ ပိူင်ၼိုင်ႈၵေႃႈ သမ်ႉၶႂ်ႈဢူၺ်းၵေႃႉၸၢႆးမၢဝ်ႇထႆၼႃးၼၼ်ႉ လႆႈထွမ်ႇထမ်းတြႃးၽြႃးပဵၼ်ၸဝ်ႈ ၶႂ်ႈႁႂ်ႈမီးၽွၼ်းလီပုၼ်ႈတႃႇတူဝ်မၼ်းလႄႈ ႁွင်ႉၸွမ်းၼႆၵေႃႈ ၸၢႆးမၢဝ်ႇထႆၼႃးၼၼ်ႉ ဢမ်ႇပွင်ႇၸႂ်လႃးလႃး။ ၼင်ႇႁိုဝ်ဢူၺ်းၵေႃႉထႆၼႃး တေမီးၸႂ်ၶႂ်ႈထွမ်ႇထမ်းတြႃးၼၼ်ႉ မၼ်းၸၢႆးၵေႃႈ ၶတ်းၸႂ်သႂ်ႇႁႅင်းလၢတ်ႈပၼ် ဢူၺ်းၵေႃႉၶႂ်ႈႁူႉ တႃႇၽြႃးပဵၼ်ၸဝ်ႈတေမႃးပွင်ႉၵေႃႇ ၼႂ်းၶူင်းလေႃးၵ ၼိုင်ႈသူႇၼိုင်ႈသူႇၼႆႉ မၼ်းဢမ်ႇငၢႆႈငၢႆႈ။ တႃႇတေလႆႈထွမ်ႇငိၼ်းထမ်းတြႃးၽြႃးပဵၼ်ၸဝ်ႈၵေႃႈ ယိင်ႈၶႅၼ်းယၢပ်ႇယဝ်ႉ။ မိူဝ်ႈလဵဝ်ၼႆႉ ဢူၺ်းၵေႃႉႁဝ်း ၵၢမ်ႇလီမုၼ်မၢၵ်ႈလႄႈ ၵိူတ်ႇၵေႃႈသမ်ႉလႆႈမႃးၵိူတ်ႇႁူပ်ႉထူပ်းၺႃး တီႈၼႂ်းသႃႇသၼႃႇၽြႃးပဵၼ်ၸဝ်ႈ တိုၵ်ႉႁိူဝ်ႈႁိူင်းပိူင်းသႂ် မုၼ်ၶမ်းၽြႃးပဵၼ်ၸဝ်ႈၼႆၵေႃႈ တိုၵ်ႉမီးတူဝ်မီးၸႂ်ယူႇ။ သုၼ်ႇလီတိုဝ်ႉတၢင်းၸိူင်ႉၼႆ တေၵႂႃႇႁႃထႅင်ႈတီႈလႂ် ဢမ်ႇမီးထႅင်ႈသွင်ပွၵ်ႈၵူၺ်း။ ဢူၺ်းၵေႃႉၶႂ်ႈႁူႉၵေႃႈ ၵႂႃႇႁႃးၵႂႃႇထွမ်ႇတြႃးၸွမ်းၵၼ် ၵႂႃႇထွမ်ႇထမ်းတြႃးၽြႃးပဵၼ်ၸဝ်ႈ ၵမ်းဢွၼ်ႇၼိုင်ႈၵူၺ်းတႄႉၵေႃႈ ၼႃးဢူၺ်းၵေႃႉႁႃးၵေႃႈ တေဢမ်ႇပႆႇတၼ်းတူၵ်းလိုၼ်းပိူၼ်ႈ ၵႃႈႁိုဝ်ၼင်ႇၵဝ်ႇယူႇ ၼႆသေ မႃးလႄႈ ႁဝ်းၵႂႃႇထွမ်ႇထမ်းတြႃးၸွမ်းၵၼ်။ ၸၢႆးမၢဝ်ႇထႆၼႃးၵေႃႈ ဢမ်ႇၽွမ်ႉၸွမ်းၵႂႃႇလႃးလႃး။ ၵမ်းလိုၼ်းမၼ်းၸၢႆးဝႃႈႁိုဝ်ၼႆ မၼ်းၸၢႆးလၢတ်ႈဝႃႈ ပေႃးၵဝ်ၵႂႃႇထွမ်ႇထမ်းတြႃးၽြႃးပဵၼ်ၸဝ်ႈ ၼႃးၵဝ်ၵေႃႈ တေၼၢၼ်းယဝ်ႉၼၢၼ်းတူဝ်ႈ တေဢမ်ႇၸၢင်ႈယဝ်ႉလႆႈ။ ပေႃးၼႃးၵဝ်ဢမ်ႇယဝ်ႉလႆႈ ယွၼ်ႉၵဝ်ၵႂႃႇထွမ်ႇထမ်းတြႃးၽြႃးပဵၼ်ၸဝ်ႈ ၸွမ်းဢူၺ်းၵေႃႉလႄႈ ၽြႃးပဵၼ်ၸဝ်ႈတေမႃးထၢႆပၼ်ၼႃးႁႃးၵေႃႈဢမ်ႇၸိုဝ်ႈ။ လၢတ်ႈတႄႉလၢတ်ႈၵႂႃႇ ငၢႆႈငၢႆႈလူမ်လူမ် မၼ်းထၢင်ႇတေဢမ်ႇပဵၼ်ဢပျတ်ႈတၢင်းၽိတ်းဢီႈသင်တီႈတူဝ်မၼ်း။ ယွၼ်ႉမၼ်းၸၢႆးလႆႈလၢတ်ႈၽိတ်းမႅၼ်ႈ ဝၸီႇၵမ်ႇဢၵုသူဝ်ႇ လႆႈဢဝ်သူပ်းသေလႆႈလၢတ်ႈၽိတ်း တီႈၼိူဝ်မုၼ်ၶမ်းၽြႃးပဵၼ်ၸဝ်ႈၵတ်ႉသပလႄႈ ထိုင်တီႈဝႃႈမၼ်းၸၢႆးတၢႆသေ ၽဝၸၢတ်ႈပၢၼ်ထႆၼႃးမၼ်းၼၼ်ႉ ၽွၼ်းႁၢႆႉဢၼ်လႆႈလၢတ်ႈၽိတ်းမႅၼ်ႈ တီႈၽြႃးပဵၼ်ၸဝ်ႈၵတ်ႉသပၼၼ်ႉ မၼ်းၸၢႆးလႆႈၵႂႃႇပဵၼ်ပိၵ်ႉတႃႇထႆၼႃး တင်းႁိုင်တင်းႁီး ႁိုင်ၵႃႈႁိုဝ်ၼႆ ၸဵမ်မိူဝ်ႈလၢၵ်ႈထၢၵ်ႈၽြႃးပဵၼ်ၸဝ်ႈၵတ်ႉသပ တေႃႇႁွတ်ႈထိုင်ပၢၼ်ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ၼႆၵေႃႈ မၼ်းၸၢႆးယင်းတိုၵ်ႉလႆႈထႆၼႃးယူႇတိၵ်းတိၵ်း။ ဢပျတ်ႈသူပ်းၼႆႉၵေႃႈ လီၵူဝ်တႄႉတႄႉ။ ၸင်ႇဝႃႈ ၽွင်းႁဝ်းတေလၢတ်ႈၵႂၢမ်းၼၼ်ႉ လီလႆႈၽၢင်ႉသူပ်းၽၢင်ႉၵႂၢမ်းႁဝ်းတႄႉတႄႉသေ ၸင်ႇလၢတ်ႈၼႆႉလီသေပိူၼ်ႈ။ ၵူဝ်လႆႈၵႂႃႇလၢတ်ႈမႅၼ်ႈ ၵႂၢမ်းဢမ်ႇလီဢမ်ႇငၢမ်း တီႈၼိူဝ်ၽူႈလီၽူႈမျၢတ်ႈၶဝ် တီႈၼိူဝ်ၽူႈမီးသိၼ်မီးထမ်းၶဝ် ၵႂၢမ်းၼႆႉထုၵ်ႇလီလၢတ်ႈ ဢမ်ႇထုၵ်ႇလီလၢတ်ႈၼႆၵေႃႈ လူဝ်ႇဝူၼ်ႉတူၺ်းလီလီဢွၼ်တၢင်းယဝ်ႉ။ ပေႃးထုၵ်ႇလီလၢတ်ႈၸင်ႇလၢတ်ႈ ပေႃးဢမ်ႇထုၵ်ႇလီလၢတ်ႈၼႆၵေႃႈ ယႃႇပေသိုပ်ႇလၢတ်ႈသေ ၵိုတ်းဝႆႉတီႈၼၼ်ႈၼၼ်ႉ လီသေပိူၼ်ႈယဝ်ႉ။ ၵႂၢမ်းမၢင်ၶေႃႈမၢင်ၵမ်းၼႆႉ ႁဝ်းလႃႈလီႈလၢတ်ႈဢွၵ်ႇသူပ်းဢွၵ်ႇပၢၵ်ႇႁဝ်းၵႂႃႇ ဝႃႈငၢႆႈသေတႃႉ ထိုင်တီႈလႆႈၶၢမ်ႇတၢမ်ႇမၼ်း ႁႃတီႈလိုဝ်ႈတီႈလၢၵ်ႇ တီႈထူၺ်ႈၸႂ်ပေႃးဢမ်ႇမီး။ ၸင်ႇဝႃႈလီၽၢင်ႉသတိ သူပ်းတူဝ်ႁူဝ်ၸႂ်ႁဝ်း ယႂ်ႇယႂ်ႇၼမ်ၼမ်ၵူႈၵေႃႉသေၵမ်း။ တူၺ်းဢဝ်ၸၢႆးမၢဝ်ႇထႆၼႃးၵေႃႉၼႆႉလူး လႆႈလၢတ်ႈၽိတ်းမႅၼ်ႈတီႈၼိူဝ်ၽြႃးပဵၼ်ၸဝ်ႈၵတ်ႉသပ ထိုင်တီႈလႆႈၶၢမ်ႇတုၵ်ႉၶၽွၼ်းႁၢႆႉမၼ်း ႁိုင်ဝႃႈႁိုင် ထိုင်ပဵၼ်ပိၵ်ႉတႃႇထႆၼႃးၼႆၵေႃႈ ဢမ်ႇမီးမိူဝ်ႈလိုဝ်ႈႁိူဝ်ႉလိုဝ်ႈၸႂ်သေပွၵ်ႈ။ မၼ်းၶႂ်ႈလိုဝ်ႈႁိူဝ်ႉယူႇသေတႃႉၵေႃႈ ဝူဝ်းမၼ်းသမ်ႉၸၼ်မၼ်းလၢၵ်ႈမၼ်းထႆၼႃး ၸဵမ်ၶၢဝ်းမႆႈၶၢဝ်းၵတ်းၶၢဝ်းပူၼ် ဝၼ်းဝၼ်းၶိုၼ်းၶိုၼ်း တိုၼ်းဢမ်ႇမီးမိူဝ်ႈလိုဝ်ႈလႆႈသေပွၵ်ႈ တေႃႇထိုင်ႁၢၼ်ႉမိူဝ်ႈၼႆႉယဝ်ႉ။ ပေႃးပဵၼ်ၼၼ်တႄႉ သုမ်းၸၢတ်ႈပၢၼ်ၵိူတ်ႇပဵၼ်ၵူၼ်းမၼ်းတႄႉတႄႉ လုၵ်ႉတီႈလႅင်းသေလႄႈ မူၼ်ႉၶဝ်ႈၶိုၼ်းတီႈၼႂ်းလပ်းသိင်ႇ ႁႃတၢင်းဢွၵ်ႇပေႃးဢမ်ႇႁၼ်လႆႈသေပွၵ်ႈ။ တူၺ်းဢဝ်ထမ်ႇမဢပုမ်ႇႁူဝ်ၼႆႉ ဢဝ်ႁဵတ်းပဵၼ်တွၼ်ႈသွၼ်တူဝ်သွၼ်ၸႂ်ၽႂ်မၼ်း ၵူႈၵေႃႉသေၵမ်း။ ယဝ်ႉၵေႃႈ တေဢွၼ်ဢဝ်ပီႈၼွင်ႉၶဝ် မႃးထွမ်ႇငိၼ်းတူၺ်း ဢၼ်မုၼ်ၸၢင်းၸဝ်ႈၼႆႉ သပ်းလႅင်းၼႄဝႆႉ လွင်ႈၶူးဝႃးပေႃႈသိၼ်ထမ်းဝုၼ်းၸုမ်ႉ ဢိတ်းၼိုင်ႈၸွမ်းၵၼ်ၵႂႃႇၶႃႈ။ ၵဵဝ်ႇလူၺ်ႈလွင်ႈဢၼ်သိၼ်ထမ်းပေႃႈၸဝ်ႈဝုၼ်းၸုမ်ႉႁဝ်း ၵႂႃႇမႅတ်ႉတႃႇထမ်းတြႃး တီႈဝဵင်းမၼ်းတလေးၼႆႉ လွင်ႈဢၼ်ၼင်လိၼ်သၼ်ႇဢိင်သၼ်ႇ ၵူၼ်းလႆႈလူႉလႆႈတၢႆၼၼ်ႉ ၼႂ်းထမ်းတြႃးသိၼ်ထမ်းပေႃႈၸဝ်ႈဝုၼ်းၸုမ်ႉႁဝ်းႁေႃးၵႂႃႇၼၼ်ႉ ပႃးၸွမ်းလူၺ်ႈလွင်ႈၼၵႃးၼႆႉ သိၼ်ထမ်းပေႃႈၸဝ်ႈႁေႃးဝႃႈ ယွၼ်ႉပိူဝ်ႈၼၵႃးလူင် ၽိုၼ်ႉႁူဝ်မၼ်း ၽိုၼ်ႉတူဝ်မၼ်းလႄႈၼႆႉ လႆႈပဵၼ်ၼင်လိၼ်တႅၵ်ႇၶၢပ်ႇ လႆႈပဵၼ်ဢိင်သၼ်ႇလူင်ၵႂႃႇၸိူင်ႉၼၼ်ၼႆႉ။ ၵဵဝ်ႇလူၺ်ႈလွင်ႈၼႆႉ တၵႃႇမၢင်ၸိူဝ်းၵေႃႈ ဢၼ်ယုမ်ႇယမ်ၵေႃႈမီး ၸိူဝ်းဢၼ်ဢမ်ႇယုမ်ႇယမ်သေလႄႈ သမ်ႉဢွၼ်ၵၼ်သႄႉ ဢွၼ်ၵၼ်ႁီႉၼႄး သိၼ်ထမ်းပေႃႈၸဝ်ႈဝုၼ်းၸုမ်ႉႁဝ်းၼၼ်ႉၼႆၵေႃႈ မီးတင်းၼမ်ၼႆႉ။ ယဝ်ႉၵေႃႈ ၶၢဝ်ႇမိူင်းမၢၼ်ႈ ဢၼ်ပဵၼ် ဢေႇယႃႇဝတီႇ တတိၼ်းထႃႇၼ ၶၢဝ်ႇဢေႇယႃႇဝတီႇၶဝ်ၼၼ်ႉၵေႃႈ ၶဝ်ၵေႃႈဢွၵ်ႇၶၢဝ်ႇဝႆႉ ဢွၵ်ႇၶၢဝ်ႇလွင်ႈဢၼ်သိၼ်ထမ်းပေႃႈၸဝ်ႈႁေႃးလွင်ႈၼၵႃးၼၼ်ႉသေၼႆႉ ၼႂ်းသိုဝ်ႇၶၢဝ်ႇၶဝ်ၼၼ်ႉ ၶဝ်သမ်ႉ တိတ်းတၢမ်းထၢမ်တူၺ်းပႃး ဢၼ်ပဵၼ်ၸဝ်ႈၽူႈမီးပိၺ်ႇၺႃႇၶဝ် ဢၼ်ပဵၼ်တူၼ်ၶူးၸဝ်ႈသြႃႇလူင်ၶဝ် ဢၼ်ႁူႉလိၵ်ႈႁူႉထမ်းၼၼ်ႉၼႆႉ ၶဝ် လူဝ်ႇဢဝ်ၵႅတ်ႉၼမ်ႉမၼ်းၼႆႉ ၶဝ်ႈမိူင်းၶႄႇလူးၼေႃႈ။ ၶႄႇပဵၼ်ဢၼ်ၼႆႉ ႁိုဝ်ဢမ်ႇႁူႉၼႆဝႃႈ ဢၼ်ၽီၶဝ်မႃးပၼ်ၽၼ်းသိၼ်ထမ်းပေႃႈၼႆႉ ဢၼ်ၼၵႃးလူင်တူဝ်ယႂ်ႇဝႃႈယႂ်ႇ ယၢဝ်းဝႃႈယၢဝ်း မီးလၵ်းပွင်ပဵၼ် 3000 ပၢႆၼႆႉ ၶႄႇၽဝ်ႇၶႂ်ႈဝႃႈပဵၼ်ၵႅတ်ႉၼမ်ႉမၼ်းၼႆႉ ႁိုဝ်ဢမ်ႇႁူႉၼႆ။ မၢင်ၸိူဝ်းၵေႃႈ ဢွၵ်ႇတၢင်းႁၼ်ထိုင်ၸိူင်ႉၼႆဢႃႈ။ ဢၼ်ၼႆႉၵေႃႈ ပဵၼ်တၢင်းႁၼ်ထိုင် ၼိုင်ႈၵေႃႉလႄႈၼိုင်ႈၵေႃႉၵေႃႈ မၼ်းဢမ်ႇမိူၼ်ၵၼ်ၼေႃႈ။ ၵူၺ်းၵႃႈဝႃႈ ၶဝ်ႁၼ်ထိုင်ၸိူင်ႉၼႆၼႆၵေႃႈ ၶႅၼ်းယူႇ ၶဝ်ဢမ်ႇလႃႇ ဢမ်ႇပွင်ႇ ဢမ်ႇသႄႉ ဢမ်ႇၼႄးသိၼ်ထမ်းပေႃႈၸဝ်ႈၼၼ်ႉၼႃႇၼေႃႈ။ ၶဝ်ဢဝ်တၢင်းႁၼ်ထိုင်ဝၢၼ်ႈမိူင်းသေ ၵဵဝ်ႇၶွင်ႈၸွမ်းၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ တၢင်းႁၼ်ထိုင်ၽႂ် တၢင်းႁၼ်ထိုင်မၼ်းၼႆၼႃႇၼေႃႈ။ မၢင်ပွၵ်ႈၵေႃႈ သမ်ႉမိူၼ်တီႈၼင်ႇၵၼ်ၼေႃႈ ၼၵႃးမႃးယူႇၼႂ်းမိူင်းမၢၼ်ႈ မႃးၽိုၼ်ႉတူဝ်ၼႂ်းမိူင်းမၢၼ်ႈၼႆ မိူၼ်ၼင်ႇတႃႁၼ်တူဝ်ထူပ်းယၢမ်းတေႃႈလဵဝ်ၼႆ ၶႄႇၶဝ်မႃးတင်ႈလုမ်း မႃးတင်ႈႁူင်းလုမ်းတီႈဝဵင်းလႃႈသဵဝ်ႈ မႃးလဵၼ်ႈၵၢၼ်ဝၢၼ်ႈၵၢၼ်မိူင်းၸွမ်းၼၼ်ႉၼႃႇ။ ၶႂ်ႈဝႃႈသိုဝ်ႈသိုဝ်ႈၵေႃႈ ၶဝ်မႃးတူၺ်းပၼ် လွင်ႈဢၼ် သိုၵ်းမၢၼ်ႈၼႆႉ တင်းသိုၵ်းၵူဝ်းၵၢင်ႉၶဝ် ၸဵမ်သိုၵ်းၸၢဝ်းၶိူဝ်းၶဝ်ၸိူဝ်းၼႆႉ ယႃႇႁႂ်ႈတိုၵ်းၵၼ် ႁႂ်ႈၵိုတ်းယင်ႉတိုၵ်းၵၼ်ၼႆ ႁႂ်ႈၵႃႉၶၢႆၸူးၵၼ်ငၢႆႈငၢႆႈၼႆ ၶဝ်မႃးယူႇၼႂ်းဝဵင်းလႃႈသဵဝ်ႈသေ မႃးၸွႆႈတူၺ်းပၼ်ပႃး ဢမ်ႇၸႂ်ႈၶႃႈ။ ၼၼ်ႉၵေႃႈပဵၼ်ၼၵႃးဢေႃႈၼေႃႈ။ ယဝ်ႉၵေႃႈ ပိူင်တႅၵ်ႈမၼ်း ၶႂ်ႈမိူၼ်ၸိူင်ႉၼင်ႇ ၽဵင်းၵႂၢမ်းၸၢႆးမူးႁွင်ႉဝႆႉၼၼ်ႉၼေႃႈ။ ဢၼ်ၸၢႆးမူးႁွင်ႉဝႆႉ ၼၵႃးတဵၵ်းသိူဝ်ႁွင်ႉ သၢင်ႇသီႈသွင်ႉၶၢမ်ႈၵိဝ်ႇ ၵလႃးၶူႈၼင်ၵူင်း တူပ်းမိုဝ်းႁုၼ်ႉၶူဝ်ၼႆ။ မိူၼ်ၼင်ႇၽဵင်းၵႂၢမ်းၸိူဝ်းၼႆႉၵေႃႈ ႁဝ်းလူဝ်ႇမေႃၸုၺ်ႉဢဝ်ၼၼ်ႉၼႃႇၼေႃႈ။ ၼၵႃးမၼ်းၶႂ်ႈဝႃႈပဵၼ်သင်၊ သိူဝ်ဝႃႈၶႂ်ႈပဵၼ်သင်၊ သၢင်ႇသီႈဝႃႈမၼ်းၶႂ်ႈဝႃႈပဵၼ်ၽႂ် ၶႂ်ႈဝႃႈပဵၼ်ၼၢမ်ႇၽႂ်ၼႆ ႁဝ်းလူဝ်ႇမေႃၸုၺ်ႉၸိူင်ႉၼႆၽွင်ႈၼႃႇ ၶႂ်ႈဝႃႈၸိူင်ႉၼႆၵႃႈၼေႃႈ။ ယဝ်ႉၵေႃႈ ဢၼ်သိၼ်ထမ်းပေႃႈၸဝ်ႈႁေႃးဝႃႈ ၵမ်ႇၽႃႇႁူၺ်ႇၼိုင်ႈလႄႈတင်းႁူၺ်ႇၼိုင်ႈ မႃးတုမ်ႉၺႃးၵၼ်ၼႆ၊ ၵမ်ႇၽႃႇႁူၺ်ႇၼိုင်ႈတင်းႁူၺ်ႇၼိုင်ႈ မႃးတုမ်ႉၺႃးၵၼ်လႄႈ ဢဝ်ပဵၼ်ဢဵင်ႇသၼ်ႇၼင်လိၼ်ၼႆ တႅၵ်ႇၶၢပ်ႇၵႂႃႇၼႆ ၼႆၵေႃႈပႃးၼေႃႈ။ ဢၼ်ၼႆႉၼႆ ၵူၼ်းႁဝ်းမၢင်ၸိူဝ်း ဢွၵ်ႇတၢင်းႁၼ်ထိုင်ဝႃႈ ၶႄႇၽဝ်ႇၶႂ်ႈဝႃႈပဵၼ်ဢမေႇရိၵၢၼ်ႇလႄႈတင်းၶႄႇၶဝ် ပဵၼ်လွင်ႈတၢင်းသုၵ်ႉၵၼ်ယူႇ ယၢမ်းတေႃႈလဵဝ်ႁိုဝ် ဢမ်ႇႁူႉၼေႃႈၼႆ မၢင်ၸိူဝ်းဢွၵ်ႇတၢင်းႁၼ်ထိုင်ၸိူင်ႉၼႆၼေႃႈ။ ၵမ်ႇၽႃႇသွင်ႁူၺ်ႇ မႃးတုမ်ႉတိူဝ်ႉၺႃးၵၼ်ၼႆ ၼင်လိၼ်မိူင်းပေႃးသၼ်ႇၼႆ မၼ်းမိူၼ်ၼင်ႇ ဢမေႇရိၵၢၼ်ႇၶဝ်လႄႈတင်းၶႄႇၶဝ် တေႃႈလဵဝ် ၶဝ်ဢွၵ်ႇပၼ်ႁႃလွင်ႈၵဵပ်းၶွၼ်ႇၵၼ်ၼေႃႈ၊ ၵဵပ်းၶွၼ်ႇၶူဝ်းတၢင်းၵႃႉတၢင်းၶၢႆၵၼ်ၼႃႇၼႆ ၶဝ်ၶႄႉၵၼ် ၶဝ်ၶဵင်ႇၵၼ် ပဵၼ်ပၢင်တိုၵ်းလွင်ႈတၢင်းၵႃႉၶၢႆၼၼ်ႉၼႃႇၼေႃႈ။ ဢမ်ႇၸႂ်ႈဝႃႈ ဢဝ်ၵွင်ႈသေယိုဝ်းၵၼ်၊ ဢဝ်လွင်ႈၵၢၼ်ငၢၼ်း လွင်ႈငိုၼ်းသေ တိုၵ်းၵၼ်ယိုဝ်းၵၼ်ၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈၼႆ ပေႃးၵူၼ်းဢၼ်ၸိူဝ်းယၢမ်ႈတူၺ်းၶၢဝ်ႇ သူင်ႇၶၢဝ်ႇၼွၵ်ႈမိူင်းၼၼ်ႉၼႆၵေႃႈ တေပွင်ႇၸႂ် တေႁူႉယူႇၼေႃႈ။ ယွၼ်ႉပိူဝ်ႈၼႆသေလႄႈ သင်ဝႃႈႁဝ်းထွမ်ႇထမ်းတြႃးၼႆၼႆ ၸဝ်ႈသြႃႇပႃးလႂ် တူၼ်လႂ် ႁေႃးၵေႃႈလီ ပေႃးထွမ်ႇၼႆ ႁဝ်းလူဝ်ႇမေႃထွမ်ႇ ႁဝ်းလူဝ်ႇမေႃဢဝ်ၶႃႈ။ တီႈဢၼ်ၺၢၼ်ႇႁဝ်းဢမ်ႇၶိုတ်းလႆႈ ၺၢၼ်ႇႁဝ်းဢမ်ႇထိုင်လႆႈၼၼ်ႉလႄႈသင်၊ တီႈဢၼ်ႁဝ်းဢမ်ႇၶႂ်ႈယုမ်ႇၼၼ်ႉလႄႈသင်ၼႆ ႁဝ်းဢမ်ႇယုမ်ႇၵေႃႈလီ ႁဝ်းယႃႇပေၵႂႃႇသႄႉ ယႃႇပေၵႂႃႇၼႄးၶႃႈၼေႃႈ။ သင်ဝႃႈႁဝ်းဢမ်ႇပွင်ႇၸႂ် ႁဝ်းဢမ်ႇယုမ်ႇၼႆၵေႃႈ ၶႂ်ႈယဝ်ႉသေၼႆ လူဝ်ႇလႆႈမေႃဝႆႉၸႂ်ၸိူင်ႉၼႆၶႃႈၼေႃႈ။ သင်ဝႃႈႁဝ်းၶႂ်ႈဝူၼ်ႉလွင်ႈၸွႆႈဢဝ် ဢဝ်ၼမိၵ်ႈ ဢဝ်ၸွႆႈဢဝ် မိူၼ်ၼင်ႇၵၢၼ်ဝၢၼ်ႈၵၢၼ်မိူင်း ၸိူင်ႉႁဝ်းႁေႃးၵႂႃႇမိူဝ်ႈၵႆႈၼႆႉၼေႃႈ ၶႂ်ႈၸွႆႈဢဝ်ၸိူင်ႉၼႆၵေႃႈလႆႈယူႇၼေႃႈ။ ဢၼ်လွင်ႈယႂ်ႇတႄႉ ႁဝ်းယႃႇပေၵႂႃႇသႄႉၺႃး ယႃႇၵႂႃႇထၢင်ႇၽိတ်းထၢင်ႇထိူမ်ၺႃးၼႆ ၵူဝ်ပဵၼ်ၽေးဢၼ်တရၢႆႇပုၼ်ႈတႃႇႁဝ်းၼၼ်ႉၼႃႇၼေႃႈ။ တီႈၼႆႈၵေႃႈ ႁဝ်းမုၼ်ၸၢင်းၶႂ်ႈမႃးပၼ်တၢင်းႁၼ်ထိုင်ၸိူင်ႉၼႆသေလႄႈ ႁႂ်ႈဢၼ်တၵႃႇၶဝ် ပီႈၼွင်ႉၶဝ် ပွင်ႇၸႂ်သေယဝ်ႉလႄႈ ႁႂ်ႈလႆႈတၢင်းႁူႉတၢင်းႁၼ်လႄႈ ႁႂ်ႈလႆႈမီးတၢင်းသတိ မေႃႁူႉႁၼ်ထမ်းတြႃးၵႂႃႇ သိုဝ်ႈၽႂ်တၼ်းမၼ်းသေၵမ်းလူၺ်ႈတႃႉ။ တေဢဝ်ၶေႃႈၵႂၢမ်းလွၼ်ႉမွၼ်းၽွၼ်းလီ ဢၼ်ၸဝ်ႈၶူးသုၶမ်းႁဝ်းၶႃႈ မဵတ်ႉတႃႇၽၢၵ်ႇတွၼ်ႈဝႆႉ တီႈၼိူဝ်လႅင်းၼၼ်ႉ ၶိုၼ်းမႃးတေႃႉတႆႇၶႆႈၼႄပၼ် ပီႈၼွင်ႉၶဝ်ၵႂႃႇၶႃႈ။ ထတ်း ၶမ်းၸႅတ်ႈဢမ်ႇၸႅတ်ႈၼၼ်ႉ ဢဝ်ၾႆးသေထတ်း၊ ဢူၺ်းၵေႃႉ ၸႅတ်ႈဢမ်ႇၸႅတ်ႈၼၼ်ႉ ဢဝ်တၢင်းယၢပ်ႇၽိုတ်ႇသေထတ်း၊ တၢင်းႁၵ်ႉ ၸႅတ်ႈဢမ်ႇၸႅတ်ႈၼၼ်ႉ ဢဝ်လွင်ႈပွင်ႇၸႂ်သေထတ်း၊ ပီႈၼွင်ႉ ၸႅတ်ႈဢမ်ႇၸႅတ်ႈၼၼ်ႉ ဢဝ်ၶူဝ်းမွၼ်ႇ ဢဝ်ဢမူၺ်ႇသေထတ်း၊ ၵေႃႉသိုဝ်ႈယူဝ်းဢမ်ႇသိုဝ်ႈယူဝ်းၼၼ်ႉ ဢဝ်ၼီႈသေထတ်း၊ ၵူၼ်းလီဢမ်ႇလီၼၼ်ႉ ဢဝ်လွင်ႈတိုဝ်းၵမ်သေထတ်း၊ တႃၸႅတ်ႈဢမ်ႇၸႅတ်ႈၼၼ်ႉ ဢဝ်မၢၵ်ႇၵၢင်ႇပႅတ်ႇပိူင်သေထတ်း။ ပေႃးမႂ်းတၢႆၵႂႃႇ ၶူင်းၵၢင်လေႃးၵ ၽဝၶႃၸဝ်ႈ ထဝ်ႈၸဵပ်းဢိၵ်ႇတၢႆ သၢႆတၢင်းမီးဝႆႉ ပၢႆႈၼႆႉႁိုဝ်လွတ်ႈ တၵ်းတေႁွတ်ႈ ဝႃႈၼၼ်သေလၢႆ။ ပေႃးမႂ်းတၢႆၵႂႃႇ ၸႃႇတိၵိူတ်ႇလႄႈ လိၼ်မႄႈဝၢၼ်ႈမိူင်း လီႁိူင်းၶိုၼ်ႈယႂ်ႇ ၵိုၵ်းပိုၼ်းမႂ်ႇ ၸိူဝ်ႉၶိူဝ်းလႄႈလိၵ်ႈ ၵိုၵ်းႁိၵ်ႈၵႂၢမ်းတၢၼ်ႈ ၶိုၼ်ႈထၢၼ်ႈတွၼ်းတိူဝ်း ႁႂ်ႈၵိုၵ်းမိူဝ်း တီႈမႂ်းၵူမ်ႁူဝ် ၵူဝ်ယမ်ၸႅၵ်ႇၽွၼ်း ထၢတ်ႈသွၼ်းပၢႆႁဵဝ် သၢႆပဵဝ်သဵတ်ႈၸႃႇ လႅင်းပိင်ႇၺႃႇၵေႃႈ တေႃႇႁႂ်ႈႁိူဝ်ႈႁိူင်း ၵိုၵ်းဝၢၼ်ႈမိူင်းတႃႉ ၵိုၵ်းပိုၼ်းတႃႉ။ ၶီႈဢၼ်ဝႃႈၼႆႉ ပဵၼ်ဢၼ်ဢမ်ႇလီ ပဵၼ်ဢၼ်ဝူၺ်ႇႁၢင်ႇ ပဵၼ်ဢၼ်လီဢေႇသဵတ်ႇယဝ်ႉ။ တီႈတူဝ်ႁဝ်းၼႆႉမီး ၶီႈတႃ ၶီႈႁူ ၶီႈမုၵ်ႈ ၶီႈၶၢၵ်ႇ ၶီႈတိူဝ်ႇ ၶီႈၶဵဝ်ႈ ၶီႈတိၼ် ၶီႈမိုဝ်း ၶီႈၶႆး ၶီႈဢၼ်ပႅတ်ႈၼႂ်းထၢင်ႇၸိူဝ်းၼႆႉ ပဵၼ်ၶီႈတီႈတူဝ်ယဝ်ႉ။ တီႈတူဝ်ႁဝ်းၵူၺ်းႁႃႉ မီးၶီႈၼႆ ဢမ်ႇၸႂ်ႈ၊ တီႈၸႂ်ႁဝ်းၵေႃႈ တေႃႈမီးၶီႈဢိူဝ်ႈၼႃႇ။ ၶီႈၶၢၼ်ႉ ၶီႈယၢၼ်ႇ ၶီႈၵူဝ် ၶီႈလိုမ်း ၶီႈၸႂ်လမ် ၶီႈထီႇ ၶီႈၼဵဝ်ၸိူဝ်းၼႆႉ ပဵၼ်ၶီႈတီႈၸႂ်ယဝ်ႉ။ ၶီႈတီႈတူဝ်တႄႉ မေႃ သုၵ်ႈ လၢင်ႉ ၸဵတ်ႉ ႁႂ်ႈၸိုၼ်ႈသႂ်ၵၼ်ယူႇ။ ၶီႈတီႈၸႂ်ၵေႃႈ ၶႅၼ်းတေႃႈ သုၵ်ႈ လၢင်ႉ ၸဵတ်ႉပၼ် ႁႂ်ႈၸိုၼ်ႈသႂ်သေၵမ်း။ ၵမ်းလိုၼ်းသုတ်း ယွၼ်းသူးႁႂ်ႈပီႈၼွင်ႉၶဝ် ထွမ်ႇယဝ်ႉ ႁႂ်ႈမေႃၸွမ်းသႂ်ႇၼႂ်းဢူၵ်း တူၵ်းၶဝ်ႈၼႂ်းၸႂ်ၽႂ်မၼ်းယဝ်ႉ ႁႂ်ႈဢွၼ်ၵၼ်ယူႇလီမီးမၢၵ်ႈ ဢသၢၵ်ႈယၢဝ်းယိုၼ်း မီးငိုၼ်းမီးၶမ်း မီးသိၼ်မီးထမ်းလႄႈ ႁႂ်ႈၵူႈၵေႃႉဢွၼ်ၵၼ်ၵတ်းယဵၼ် ယႃႇမီးၽေးၶဵၼ် လွင်ႈဢမ်ႇလီတင်းသဵင်ႈ ႁႂ်ႈမူတ်းသဵင်ႈ လွင်ႈလီမင်ႇၵလႃႇၶမ်းငိုၼ်း ႁႂ်ႈတဵမ်ထူၼ်ႈ ၵူႈဝၼ်းၶိုၼ်း သေၵမ်းလူၺ်ႈဢေႃႈ။